မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် TV RFA ၾၢႆႇတႆးတင်းသဵင်ႈ။ လူင်ပွင်ၸိုင်ႈ ၸွမ်ၸိုင်ႈတဵင်းသဵင်ႇ ဢွၼ်ႁူဝ်ၸတ်းႁဵတ်းပၢင်ၵုမ်လူင် လွင်ႈငမ်းယဵၼ်ၸၼ်ႉမိူင်းႁူမ်ႈတုမ် တီႈၼေႇပျီႇတေႃႇ ၶၢဝ်းတၢင်း 5 ဝၼ်း ဝၼ်းထီႉ 12 ထိုင် ဝၼ်းထီႉ 16 လိူၼ်ၸၼ်ႇၼဝႃႇရီႇၼႆႉ။ တီႈပၢင်ၵုမ်လူင်ၼၼ်ႉ ၸၢဝ်းၶိူဝ်းၸိူဝ်းပႆႇမီးၸႄႈမိူင်းႁင်းၶေႃ ဢွၼ်ၵၼ်တၢင်ႇလဝ်ႈတုၵ်းယွၼ်း ႁႂ်ႈမၵ်းမၼ်ႈပၼ်ၸႄႈမိူင်းၽႂ်မၼ်း။ ပၢင်ၵုမ်ဝၼ်းထီႉ 3 ၼၼ်ႉ ပႃႇတီႇၵၢၼ်မိူင်းလႄႈ တပ်ႉသိုၵ်း ဢၼ်တၢင်တူဝ်ၸၢဝ်းၶိူဝ်းၽႂ်မၼ်းၶဝ်ႈႁူမ်ႈ ၸိူဝ်းပႆႇမီးၸႄႈမိူင်းႁင်းၶေႃၼၼ်ႉ ဢွၼ်ၵၼ်တုၵ်းယွၼ်းၸႄႈမိူင်း။ မိူၼ်ၼင်ႇၸၢဝ်းၶိူဝ်းဝႃႉ လႆႈၼႃႈလိၼ်ၽွင်းငမ်းတူဝ်ၵဝ်ႇဝႆႉ ႁူၵ်းၸႄႈဝဵင်းၼၼ်ႉ တုၵ်းယွၼ်းဝႃႈ ႁႂ်ႈဢဝ်ပိုၼ်ႉတီႈဢၼ်ၸၢဝ်းဝႃႉယူႇသဝ်းၼမ် မိူၼ်ၼင်ႇၸႄႈဝဵင်းလႃႈသဵဝ်ႈ၊ တၢင်ႉယၢၼ်း၊ ၵဵင်းတုင်၊ မိူင်းတူၼ်၊ မိူင်းသၢတ်ႇ ၸိူဝ်းၼၼ်ႉ ႁူမ်ႈၵၼ်သေ မၵ်းမၼ်ႈပၼ်ၸႄႈမိူင်းဝႃႉ။ ၸၢဝ်းၶိူဝ်းပဢူဝ်းလႄႈတဢၢင်းၵေႃႈ တုၵ်းယွၼ်းၸႄႈမိူင်းမႂ်ႇႁင်းၽႂ်မၼ်း။ ပီႈၼွင်ႉတႆးလႅင်ၵေႃႈ တေႃႇၼင်ႇၼၼ်။ တိူင်းၸႄႈၵႅင်းတွၼ်ႈၼိူဝ်လႄႈ ထုင်ႉလိၼ်ပဵင်း ၼႂ်းၸႄႈမိူင်းၶၢင် တီႈဢၼ်ပီႈၼွင်ႉတႆးယူႇၼမ်ၼၼ်ႉ ႁႂ်ႈမၵ်းမၼ်ႈပၼ်ပဵၼ်ၸႄႈမိူင်းတႆးလႅင်။ ၶုၼ်ထုၼ်းဢူး ႁူဝ်ပဝ်ႈငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆးတႄႉ လၢတ်ႈဝႃႈ ၸူဝ်ႈပႆႇမၵ်းမၼ်ႈပၼ်ၸႄႈမိူင်းမႂ်ႇႁင်းၽႂ်မၼ်းၼၼ်ႉ ထုၵ်ႇလႆႈၵႄႈၶႆပၼ်ႁႃ လွင်ႈသုၼ်ႇလႆႈၽဵင်ႇပဵင်းၸၢဝ်းၶိူဝ်း ၸိူဝ်းမီးၸႄႈမိူင်းဝႆႉလူးၵွၼ်ႇ ဝႃႈၼႆ။ တီႈပၢင်ၵုမ်လူင်ၼၼ်ႉ ၽူႈၼမ်းၸုမ်းၸၢဝ်းၶိူဝ်းပႅတ်ႇၸုမ်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း ၸွမ်းလူင်ပွင်ၸိုင်ႈၼၼ်ႉ ၶဝ်ႈႁူမ်ႈ။ ႁူဝ်ပဝ်ႈလႄႈတင်းၽူႈၼမ်းၼႂ်းပႃႇတီႇႁူဝ်သိူဝ် SNLD တႄႉ ႁၼ်ထိုင်ဝႃႈ ပၢင်ၵုမ်ၼႆႉ ဢမ်ႇပႃးၵူႈၾၢႆႇ ဢမ်ႇပဵၼ်လႆႈလွင်ႈငမ်းယဵၼ်ဢၼ်တႄႉမၼ်းၼႆသေ ဢမ်ႇၶဝ်ႈႁူမ်ႈၸွမ်း။ ပွႆႇၵူၼ်းၼုမ်ႇႁူၵ်းၵေႃႉ တၢင်တူဝ်ပႃႇတီႇသေ ၵႂႃႇၶဝ်ႈႁူမ်ႈလဵပ်ႈႁဵၼ်းၸွမ်းၵူၺ်း။ ၵႄႈဢၼ်တီႈႁဵတ်းမႃး လိူဝ်ဝၼ်းထီႉ 12 ၼႆႉ တေႃႇဝႃႈ 16 5 ဝၼ်းၼႆႉလႄႈ မၼ်းပဵၼ် တေႃႇတႄႉ ပဵၼ်ၸိုဝ်ႈသဵင်ၵူၺ်းၶႃႈၼႃႇ။ တႄႉမၼ်းၼႆႉ တႄႇဝႃႈ တေမီးၶေႃႈတူၵ်းလူင်းသင် တေမီးၶေႃႈလႆႈၸႂ်ၵၼ်သင်ၼႃႇ တေၵႂႃႇၽွင်ႈၼႆ 4-5 ဝၼ်းၵၼ်ၼႃႇ ၵေႃႈၼၼ်ႉ တေသိမ်းၵႂႃႇ ၵွပ်ႈသင်ၼႆ ဢၼ်ၼႆႉမၼ်းပဵၼ် လူင်ပွင်ၸိုင်ႈ ဢူးတဵင်းသဵင်ႇ ၶဝ်ႁဵတ်းၵႂႃႇၵၼ် ၶဝ်တေသိမ်းပၢင်တီႈၼၼ်ႈလူၺ်ႈၼႃႇ။ ဢသူဝ်းယႃး ပႄႇဝႃႈ ပၢၼ်ဢသူဝ်းယႃးၶဝ်ၼႆႉ ၶဝ်တေသိမ်းတီႈၼၼ်ႈ။ ပိူင်လူင်ဢုပ်ႇဢူဝ်း လွင်ႈလွၵ်းပိူင်ၾႅတ်ႇတရႄႇ လွင်ႈၸႅၵ်ႇၽႄၶူဝ်းၶွင် ၼိူဝ်လိၼ်တႂ်ႈလိၼ် လွင်ႈၵႅတ်ႇၶႄဝၢၼ်ႈမိူင်း လႄႈ လွင်ႈႁူမ်ႇလူမ်ႈ ၸဵမ်ၸိူဝ်းၼႆႉ။ ဝၼ်းပိုတ်ႇပၢင်ၵုမ်ၼၼ်ႉ ၸွမ်ၸိုင်ႈတဵင်းသဵင်ႇ၊ ၽူႈၼမ်းတပ်ႉသိုၵ်းမၢၼ်ႈ ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ၊ ႁူဝ်ပဝ်ႈသၽႃးႁူမ်ႈတုမ် တူႇရဢူးသျေႇမၢၼ်း၊ ႁူဝ်ပဝ်ႈပႃႇတီႇၼူၵ်ႉယုင်း ၼၢင်းဢွင်ႇသၢၼ်းသူႉၵျီႇ ၶဝ် ၶဝ်ႈႁူမ်ႈမွၵ်ႇလၢတ်ႈၶေႃႈၵႂၢမ်း။ ၽူႈပွင်ၵၢၼ်သိုၵ်း မိၼ်းဢွင်ႇလၢႆႇ လၢတ်ႈဝႃႈ သိုၵ်းမၢၼ်ႈ တေသိုပ်ႇယိပ်းတိုဝ်းၵမ်ပိူင်သိုၵ်းႁူၵ်းၶေႃႈ၊ ဝၢၼ်ႈမိူင်းတၵ်းလႆႈမီးတပ်ႉသိုၵ်း တပ်ႉမတေႃႇဢၼ်လဵဝ်ၵူၺ်း။ တေႃႇဢွင်ႇသၢၼ်းသူႉၵျီႇ ၽူႈဢွင်ႇပႄႉပၢင်လိူၵ်ႈတင်ႈ 2015 ၵေႃႈ ဢုပ်ႇလၢတ်ႈဝႃႈ တေၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇ ဢၼ်ၵိုင်ႇငၢမ်ႇ ပၢင်ၵုမ်လူင်ပၢင်လူင် 21 ၸူဝ်ႈပၢၵ်ႇပီမိူင်း။ တီႈပၢင်ၵုမ်လူင်ၼၼ်ႉ တူဝ်တႅၼ်းၾၢႆႇလူင်ပွင်ၸိုင်ႈ၊ ၾၢႆႇတပ်ႉမတေႃႇတပ်ႉသိုၵ်းမၢၼ်ႈ၊ ပႃႇတီႇၵၢၼ်မိူင်း၊ သၽႃး၊ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢိၵ်ႇပႃးတင်း ၽူႈႁူႉၽူႈႁၼ်ၶဝ် ၶဝ်ႈႁူမ်ႈဢမ်ႇယွမ်း 1000။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။